ၵဝ်းလီၼိူဝ်ၼႆႉ ပဵၼ်မိူင်းဢၼ်မီးၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ႁွင်ႁပ်ႉပဵၼ်တၢင်းၵၢၼ် ဢၼ်ပဵၼ်ၶိမ်ၸွင်ႇဢိုၼ်ၼၼ်ႉ ၽွမ်ႉတႃႇတေဢုပ်ႇၵပ်းသိုပ်ႇတေႃႇဢမေႇရိၵၢၼ်ႇ။ ၵူၺ်းၵႃႈ ႁႂ်ႈဢမေႇရိၵၢၼ်ႇၼႆႉ မၵ်းမၼ်ႈဝၼ်းၼၼ်ႉ ယႃႇပေၵႂႃႇႁၢမ်ႈမၼ်း။ ပေႃးႁၢမ်ႈမၼ်းတႄႉ မၼ်းၵေႃႈဢမ်ႇလႆႈၼၼ်ႉၶႃႈၼေႃႈ။ မၼ်းၶႂ်ႈဝႃႈၼႆ ပေႃးႁၢမ်ႈမၼ်းတႄႉ မၼ်းဢမ်ႇလႆႈ ၸႂ်ႈႁႃႉ။ ၶိမ်ၸွင်ႇဢိုၼ်ၼႆႉ မၼ်းတိုၼ်းလၢတ်ႈဝႆႉတႃႇသေႇဝႃႈ ဢီႇရၢၼ်ႇၼႆႉ တီႈမၼ်းၺႃးပၢင်တိုၵ်းယူႇၼႆႉ တီႈဢိတ်ႇသရေးၶဝ် ဢမေႇရိၵၢၼ်ႇၶဝ် ႁတ်းယိုဝ်းမၼ်းၼႆႉ ယွၼ်ႉပိူဝ်ႈမၼ်းႁဵတ်းၼိဝ်းၶလီးယႃးမၼ်းထိူင်းၼႃႇလႄႈ ဢမ်ႇႁဵတ်းႁႂ်ႈၶဝ်ၸိူဝ်းၼႆႉၵူဝ်မၼ်းၼႆၶႃႈဝႃႈ။ ႁဝ်းတႄႉ ယွၼ်ႉပိူဝ်ႈႁဝ်းမီးၼိဝ်းၶလီးယႃးလႄႈ ပႆႇမီးၽႂ်ႁတ်းႁဵတ်းသင်တင်းႁဝ်းၼႆၶႃႈဝႃႈ။ ၶိမ်ၸွင်ႇဢိုၼ်ၼႆႉ ဝႃႈဝႆႉၸိူင်ႉၼၼ်။ ယွၼ်ႉၼၼ်ၼႃႇ ဝႃႈမိူဝ်ႈလဵဝ်ၼႆႉ ဢၼ်ပဵၼ်လၢတ်ႈၼိဝ်းၶလီးယႃးၼႆႉ မၼ်းမီး ဢၼ်ပဵၼ်ၸုၵ်းယူႇၽၢႆႇၵူၼ်းမိူၵ်ႈၶဝ်ဢႃႈၼေႃႈ ၶႄႇ ရတ်ႉသျႃး ၵဝ်းလီၼိူဝ်ၼႆႉ သၢမ်ဢၼ်ၼႆႉ ၸုၵ်းယူႇၽၢႆႇၵူၼ်းမိူၵ်ႈ ၵူၺ်းၵႃႈပဵၼ်မိူင်းတီႈမီးၼိဝ်းၶလီးယႃးၶႃႈၼေႃႈ။ မိူၼ်ၸိူင်ႉဢီႇရၢၼ်ႇၼႆႉ တႄႉတိုၵ်ႉၶႂ်ႈမီး ပႆႇမီးလႃႈ လႅပ်ႈတေဢမ်ႇမီးလႄႈဝႃႈၼႃႇ။ ယွၼ်ႉပိူဝ်ႈၼႆ ပေႃးမႃးတူၺ်းၼႆ ဢမေႇရိၵၢၼ်ႇၶဝ်မၢင်ၼႆႉ လႆႈဝႃႈမၢင်ႁႅင်းတႄႉတႄႉဝႃႈ ပွၵ်ႈၵမ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇတင်းဢိတ်ႇသရေးၼႆႉ ၶဝ်တိုၼ်းလၢတ်ႈဢွၵ်ႇသဵင်လဵဝ်ၵၼ်ဝႃႈ တေႁဵတ်းႁႂ်ႈဢီႇရၢၼ်ႇၼႆႉ သဵင်ႈသၽၢပ်ႈတၢင်းၵၢၼ်ထႁၢၼ် မိူၼ်ၸိူင်ႉဝႃႈ မူတ်းႁႅင်းတၢင်းၵၢၼ်သိုၵ်း တေၶႂ်ႈမၼ်းမိူၼ်ၸိူင်ႉၼင်ႇ ၶိုၼ်းမိူၼ်ၸိူင်ႉၼင်ႇၵႅဝ်ႈပၢၼ်ႇၶဝ်။ ပေႃးသူႁဵတ်းၸွမ်းၵေႃႈ သူၵေႃႈ မိူင်းသူၵေႃႈၶိုၼ်ႈယႂ်ႇ ၵူၼ်းမိူင်းသူၵေႃႈၵတ်းယဵၼ်၊ ပေႃးဢမ်ႇႁဵတ်းၸွမ်းၵေႃႈ တေထုပ်ႉတိၵ်းတိၵ်း။ မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ပိုတ်ႇပၢင်တိုၵ်းၼႆႉ မၼ်းပိုတ်ႇယူႇသၢမ်ၼႃႈၼႃႇ။ သၢမ်ၼႃႈၸိူင်ႉႁိုဝ်လႃႇၼႆ ၼိုင်ႈၼႆႉ တၢင်းၵၢင်ႁၢဝ်၊ သွင်မႃးၼႆႉ ၼိူဝ်ၼမ်ႉ၊ သၢမ်မႃးၼႆႉ တႂ်ႈၼမ်ႉ၊ မၼ်းမၢင်သၢမ်တၢင်း။ ၵမ်းၼႆႉ မိူၼ်ၸိူင်ႉၼင်ႇ တႂ်ႈၼမ်ႉၼႆႉ သင်လႃႇၼႆ တႂ်ႈၼမ်ႉၼႆႉ မၼ်းမီးႁိူဝ်းလမ်ၼမ်ႉ ဢၼ်ယိုဝ်းလႆႈ ထူဝ်ႇမႃႇႁွၵ်ႉၶႃႈၼေႃႈ။ ယိုဝ်းဢွၵ်ႇမႃးတႂ်ႈၼမ်ႉ မၼ်းမၢင်သႂ်ႇ ဢၼ်ယိုဝ်းၼိူဝ်ၵၢင်ႁၢဝ် ၵမ်းၼႆႉ ႁိူဝ်းတေႃႇႁိူဝ်း ၶဝ်ႈတိုၵ်းၵၼ်။ ဢၼ်ၼႆႉၵေႃႈ ပွင်ႇဝႃႈ ၸႂ်ႉၼႃႈသိုၵ်းသၢမ်ၽၢႆႇ။ ၵူၺ်းၵႃႈ သိုၵ်းၼိူဝ်လိၼ်ၼၼ်ႉ ၸွင်ႇတေပႆႇမီးႁႃႉၼႆ ပေႃးႁဝ်းမႃးတူၺ်းလႆႈ သိုၵ်းၼိူဝ်လိၼ်ၼႆႉ ဢမေႇရိၵၢၼ်ႇၼႆႉ လႅပ်ႈတေဢမ်ႇဢဝ်ႁႅင်းသိုၵ်းၶဝ်ႈၼိူဝ်လိၼ် မၼ်းမီးၶေႃႈသဵင်ႈႁႅင်းၼႃႇ မၼ်းမီးဢၼ်တိုဝ်ႉတၢင်းတႃႇတေလႆႈ လူႉသုမ်းသိုၵ်းၼႃႇ မၼ်းသုင်ႁႅင်းၼႃႇ။ ဢမေႇရိၵၢၼ်ႇၼႆႉ တေၶိုင်ၸိူင်ႉႁိုဝ်လႃႇၼႆ ဢမေႇရိၵၢၼ်ႇၼႆႉ တေတိတ်းၵွင်ႈၵၢင်ႇပၼ်ၸုမ်းဢၼ်ၽွမ်ႉတႃႇတေၸုၵ်းယူႇၽၢႆႇဢမေႇရိၵၢၼ်ႇ။ ယဝ်ႉၵေႃႈ ဢၼ်တူဝ်ႇၼႄႇထရမ်ႉလၢတ်ႈဝႃႈ ႁဝ်းမီးဝႆႉၼႂ်းၸႂ်ႁဝ်းယဝ်ႉ ၽူႈၼမ်းဢီႇရၢၼ်ႇၵေႃႉမႂ်ႇၼႆႉ မီးဝႆႉၼႂ်းၸႂ်ႁဝ်းယဝ်ႉ ၵူၺ်းၵႃႈ ၶၢဝ်းယၢမ်းၼႆႉ ႁဝ်းပႆႇလၢတ်ႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႆႉၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပၢင်တိုၵ်းပွၵ်ႈၵမ်းၼႆႉတႄႉ ပေႃးပီႈၼွင်ႉၶဝ်တူၺ်းၼႆ ႁဝ်းလႆႈႁၼ်ၼႆ ပေႃးတၼ်းၶုၼ်သိၵျႃးတိုၵ်းၵၼ်ၶႃႈၼႆႉၼႃႇ မိူၼ်ၸိူင်ႉႁဝ်းတူၺ်းဢလွင်းၶႃႈၼႆႉ ႁဵတ်းႁိုဝ်လႆႈဝႃႈၼၼ်ၼႃႇၼႆ ဝႃႈၶဝ်မၢင်ႉဢၼ်ၼိုင်ႈၵမ်းၼႆႉ ႁိူၼ်းယေး ပိုၼ်ႉတီႈသိုၵ်းၶဝ်ၼႆႉ တႅတ်ႈဢွၵ်ႇမႃးၵမ်းလဵဝ်ၶႃႈၼေႃႈ။ ၶီႇပၼႃးဝုတ်ႉၶဝ် ဢၼ်ယိုဝ်းမႃးၵေႃႈလီ ဢၼ်ယိုဝ်းမႃးတၢင်းၵၢင်ႁၢဝ်ၵေႃႈ ဢၼ်ယူႇတၢင်းတႂ်ႈပႂ်ႉႁပ်ႉ ပေႃးမႃးတူၺ်းဢီႇရၢၼ်ႇၵေႃႈ လႆႈဝႃႈ ၼမ်ႉၵၼ်းၵေႃႈ ၶႅၼ်းတႄႉတႄႉဢေႃႈၶႃႈၼႃႇ။ ႁဝ်းမႃးတူၺ်းၼႆႉ မၼ်းယိုဝ်းသႂ်ႇဢိတ်ႇသရေးၼႆႉ 2-3 ႁဵင်လၵ်းၶႃႈၼႃႇ။ မၼ်းယိုဝ်းၶၢမ်ႈမိူင်းမႃး လၢႆမိူင်းၶႃႈၼႃႇ ၵွၼ်ႇတေမႃးတူၵ်းသႂ်ႇဢိတ်ႇသရေးၼႆႉ။ မိူၼ်ၸိူင်ႉလၢဝ်ႁူင်ႈလူင်းမႃးၶႃႈၼႆႉ မၼ်းလူင်းမႃး လူင်းမႃး လူင်းမႃး ၼိုင်ႈၵမ်းၼႆႉ ၵမ်း 20-30 လုၵ်ႈၶႃႈ မၼ်းမႃးၶႃႈၼႃႇ။ ၵမ်းၼႆႉ ဢီႇရၢၼ်ႇၼႆႉ မၼ်းယိုဝ်းၵႂႃႇၵႃႈႁိုဝ်ယဝ်ႉလႃႇၼႆ ယိုဝ်းသႂ်ႇၼႂ်းမိူင်းဢိတ်ႇသရေးၼႆႉ မၼ်းမီးမွၵ်ႈ 500-600 လုၵ်ႈၼႆၶႃႈယဝ်ႉ။ ၶဝ်ဝႃႈၼၼ်ႉ ဢၼ်ယႂ်ႇမၼ်းၶႃႈၼေႃႈ 500-600 လုၵ်ႈၼႆဝႃႈ။ ၵမ်းၼႆႉ ဢိတ်ႇသရေးသမ်ႉ ယိုဝ်းၼႂ်းၼိုင်ႈဝၼ်းၼႆႉသမ်ႉ 1,200 လုၵ်ႈၼႆၶႃႈဝႃႈ ဢိတ်ႇသရေးၼႆႉၶႃႈၼႃႇ။ 1,200 လုၵ်ႈၼႆႉ မၢင်ႉသႂ်ႇၼႂ်းမိူင်းဢီႇရၢၼ်ႇၼေႃႈ။ ဢၼ်ၼၼ်ႉ ဢိတ်ႇသရေးၵေႃႈ ပိုၼ်ၽၢဝ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တင်းသွင်မိူင်းၼႆႉၼႆႉ မၼ်းမၢင်ႉၵၼ်ၼႆႉ ၵေႃႈတၼ်းၶုၼ်သိၵျႃးမၢင်ႉၵၼ် ဢဝ်ၶီႇပၼႃးဝုတ်ႉမၼ်း ယိုဝ်းသႂ်ႇၵၼ်ၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉၵေႃႈ မၢင်ႉတဵမ်တီႈ။ ၵမ်းၼႆႉ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဢီႇရၢၼ်ႇယွမ်းၼႆ မီးတၢင်းဢုပ်ႇၵၼ်ယူႇၼႆၶႃႈဝႃႈ။ တူဝ်ႇၼႄႇထရမ်ႉလၢတ်ႈဝႃႈ ပေႃးဢီႇရၢၼ်ႇယွမ်း ပေႃးဢမ်ႇယွမ်း သင်ၸိူဝ်ႉဝႃႈ တိုၵ်ႉတေသိုပ်ႇတိုၵ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇ တိုၼ်းတေဢမ်ႇပၼ်ႁႂ်ႈလိူဝ်ၸိူဝ်ႉလိူဝ်ၽၼ်းမၼ်းၼႆၶႃႈဝႃႈ ၸိူဝ်းဢၼ်တေႃႇသူႈဢမေႇရိၵၢၼ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ မၢင်ႉတဵမ်တီႈဢႃႈ ပွၵ်ႈၵမ်းၼႆႉ။ ပေႃးႁဵတ်းၸိူင်ႉၼႆ တူဝ်ႇၼႄႇထရမ်ႉၼႆႉ မၼ်းတေၼႄဝႃႈ ၽႂ်မႃးသၢၼ်ၶတ်းႁဝ်းၼႆႉ တေပဵၼ်ၸိူင်ႉၼႆၼႆႉ။ ဝၼ်းမိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ဢမ်ႇသူၼ်ၸႂ်ဢႃႈ UN UN ၼႆႉၼႃႇ။ ဢမေႇရိၵၢၼ်ႇတိုၼ်းဝႃႈ UN ၼႆႉ ဢမ်ႇၵမ်ႉထႅမ် UN ၼႆႉ ဢမ်ႇႁဵတ်းၵၢၼ်သင် မၼ်းတိုၼ်းဝႃႈဝႆႉၸိူင်ႉၼႆ။ UN ၼႆႉ ဢမ်ႇႁဵတ်းၵၢၼ်ပဵင်းတၢၼ်ႇဢမေႇရိၵၢၼ်ႇၼႃႇ။ တူဝ်ႇၼႄႇထရမ်ႉၼႆႉ မၼ်းဝႃႈဝႆႉၸိူင်ႉၼႆၶႃႈ။ မၼ်းၵေႃႈၸႂ်ႈတႄႉၶႃႈ UN ၼႆႉ ပေႃးမႃးတူၺ်းၼႆႉ မၢၼ်ႈၼႆႉ မၢင်ႉၵူၼ်းမိူင်းတုမ်တူဝ်ၵႂႃႇ တၢႆၵႂႃႇ 2-3 ႁဵင် ၶဝ်ဝႃႈ ၵူၼ်းမိူင်းသဵင်ႈႁဵင်ၼေႃႈ။ ဢၼ်မီးၸရၢင်းၵေႃႈ ဢၼ်မီးၸရၢင်း မီးတင်းၼမ်ၶႃႈ။ UN ၼႆႉ ၶိတ်းၵူၼ်ႈၶိတ်းႁူဝ်ၼၼ်ႉလႄႈ ဢမ်ႇဝႃႈမႃးပွၵ်ႈၼႃႇ။ ၵမ်းၼႆႉ ဢီႇရၢၼ်ႇၼႆႉ ၶႃႈၵူၼ်းတၢႆၵႂႃႇၼႆႉ 30,000 ၶႃႈ။ ဢၼ်မၼ်းၼႆႉ ၵၢင်ၸႂ်ၼႃႇ UN ၵေႃႈ ဢမ်ႇမႃးႁဵတ်းသင်ၶႃႈ။ ၵမ်းၼႆႉ ဢိတ်ႇသရေးလႄႈတင်း ဢၢပ်ႉၵႃႇၼိသထၢၼ်ႇ ဢိတ်ႇသရေးလႄႈတင်း ႁႃးမၢတ်ႉ မၢင်ႉၵၼ် ဢၼ်ၼႆႉၵေႃႈ UN ၵေႃႈ ဢမ်ႇမႃးႁဵတ်းသင်လႆႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တူဝ်ႇၼႄႇထရမ်ႉၼႆႉ မၼ်းမႃးၵိုတ်းပႅတ်ႈလႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၶႃႈၼႃႇ မၼ်းလၢတ်ႈဝႆႉၵႃႈၼႆ တူဝ်ႇၼႄႇထရမ်ႉၼႆႉ လၢတ်ႈဝႃႈ ႁဝ်းၼႆႉ ၵႄႈလိူဝ် UN ဢိူဝ်ႈ UN ၼႆႉ ဢမ်ႇႁတ်းႁဵတ်းမိူၼ်ႁဝ်းၼႆ ဝႃႈၼႃႇ။ ပေႃးမႃးဝူၼ်ႉတူၺ်းလီလီ လႅပ်ႈၸႂ်ႈလၢႆးၶွင် တူဝ်ႇၼႄႇထရမ်ႉ လၢတ်ႈၼႆၶႃႈၼႃႇ ၸိူင်ႉႁိုဝ်လႃႇၼႆ ၵေႃႈ UN ၼႆႉ ရတ်ႉသျႃးမၢင်ႉယူႇၶရဵၼ်းမႃး ၶၢဝ်းတၢင်း 4 ပီ 5 ပီ ယဵပ်ႇၶဝ်ႈမႃးၼႆႉ UN ၼႆႉ ပႆႇႁဵတ်းသင်သေမဵဝ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၼႆႉ ပေႃးဝႃႈၶႃႈႁူႉမႃးၵေႃႈ ပီႈၼွင်ႉၶဝ်ၵေႃႈ တေလႆႈႁူႉၸွမ်းဢႃႈ။ ယွၼ်ႉပိူဝ်ႈၼႆ ၶႃႈဢမ်ႇၶႂ်ႈၵဵပ်းႁူႉဝႆႉၵေႃႉလဵဝ်ၶႃႈၼေႃႈ။ ၶႂ်ႈမီးတႆးၵေႃႉတႆးသဵင်ႈၼႆႉ ပီႈၼွင်ႉၼႆႉ ၵူၼ်းပၼ်ႁႅင်းၼႆႉ ၵူၼ်းဢၼ်ၵျိူၵ်ႈၸႂ်ပၼ်ႁႅင်းၵၼ်ၼႆႉ ႁႂ်ႈပေႃးလႆႈႁပ်ႉႁူႉၸွမ်းၵၼ်ၼႆၵေႃႈ ႁဝ်းၵေႃႈ ဢုပ်ႇၵၼ်ၵႂႃႇ လႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ်ၵႂႃႇ မႃးတေႃႇတႆႇၶႆႈၼႄၵၼ်ၵႂႃႇၼၼ်ႉၶႃႈၼေႃႈ။ ၶႃႈတဵၼ်း ပေႃးမၼ်းမီးပၼ်ႁႃလွင်ႈၵၢၼ်မိူင်း မိူင်းၼႆႉမိူင်းၼႆႉ မၢင်ၵၼ်ဝႃႈ ၼႃႇ ပီႈၼွင်ႉၶဝ်ၵေႃႈ ဢၼ်တိတ်းတၢမ်းဝႆႉၸၢႆးၸွမ်ၵေႃႈ တေလႆႈႁူႉၶိုၼ်းတၼ်း မိူၼ်ၼင်ႇၶႃႈႁူႉမႃးၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ဝၼ်းမိူဝ်ႈၼႆႉတႄႉၵေႃႈ ဢဝ်မႃးတေႃႇတႆႇၶႆႈၼႄ လွင်ႈမိူင်းဢီႇရၢၼ်း ဢမေႇရိၵၢၼ်ႇ ဢိတ်ႇသရေး ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ပဵၼ်ဢၼ်လဵဝ်ၵၼ်ၼေႃႈ။ ဢီႇရၢၼ်းၼႆႉ မိူဝ်ႈလဵဝ်ၼႆႉ မၼ်းမီးၶႄႇ မီးရတ်ႉသျႃး သွင်ၵေႃႉၼၼ်ႉလႄႈ ပေႃးဝႃႈ ဢမေႇရိၵၢၼ်ႇၽိတ်းဢိူဝ်ႈ ရတ်ႉသျႃးၵေႃႈလၢတ်ႈဝႃႈ ဢမေႇရိၵၢၼ်ႇၼႆႉၽိတ်းဢိူဝ်ႈ ပေႃးဝႃႈ ၵိုတ်းလႆႈ ၶဝ်ႁၢမ်ႈငႆႈၵေႃႈ ပႆႇႁတ်းဢဝ်သူင်ႇယၢင်းသိုၵ်းမႃး။ ဢမေႇရိၵၢၼ်ႇၼႆႉ ဢမ်ႇသူၼ်ၸႂ် ဢမ်ႇမီးၽႂ်ႁဵတ်းလႆႈမိူၼ်ႁဝ်းၼႆဝႃႈ တူဝ်ႇၼႄႇထရမ်ႉတႄႉ မၼ်းဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ဢမ်ႇမိူဝ်ႈလဵဝ်ၼၼ်ႉလႄႈ ဢၼ်ႁဝ်းလူဝ်ႇႁဵတ်းၼႃႈၵၢၼ်ႁဝ်းၼႃႇ ႁဝ်းတေႁဵတ်းတဵမ်တီႈ တေဢမ်ႇမီးၽႂ်မႃးၶတ်းၶႂၢင်ႁဝ်းလႆႈၼႃႇ မၼ်းဝႃႈဝႆႉၸိူင်ႉၼၼ်။ မၼ်းမၢင်ႇဢီႇရၢၼ်း ႁႂ်ႈလွၵ်ႇပႃးရတ်ႉသျႃး လွၵ်ႇပႃးၶႄႇ ၼင်ႇႁိုဝ်တေဢမ်ႇႁတ်းမႃးယုင်ႈၸွမ်းထႅင်ႈ။ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉၶႃႈၼႃႇ မၼ်းၸႂ်ႉလွၵ်းလၢႆးၼႆႉသေလႄႈ လဵၼ်ႈၵၢၼ်မိူင်းလုမ်ႈၾႃႉဝႆႉယူႇၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ပေႃးတေလၢတ်ႈ ပေႃးတေၵိုတ်း သမ်ႉတိုၵ်ႉၶႂ်ႈလၢတ်ႈထႅင်ႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၼႆႉ တႄႉတႄႉၼႆႉ သၽႃးၶွင်ႇၵရႅတ်ႉၼၼ်ႉၼေႃႈ သၽႃးၶွင်ႇၵရႅတ်ႉ ၼႂ်းသၽႃးၶွင်ဢမေႇရိၵႃႇၼၼ်ႉ ဢမ်ႇႁၼ်လီၶႃႈ တီႈမၼ်းပိုတ်ႇပၢင်တိုၵ်းၼႆႉ ၵေႃႈဢမ်ႇမီးၽႂ်ႁၢမ်ႈလႄႈ ဢမ်ႇသူၼ်ၸႂ်။ မၼ်းၸႂ်ႈ တီႈမၼ်းၶဝ်ႈပၢင်တိုၵ်းၼႆႉ မၼ်းလႆႈသဵင်ၵၢင်ၸႂ်သၽႃးၶႃႈၼႃႇ။ ဢမ်ႇလႆႈသဵင်ၵၢင်ၸႂ်တႅၼ်းၽွင်းၼႂ်းသၽႃးၶဝ်သေ မၵ်းမၼ်ႈႁႂ်ႈပိုတ်ႇပၢင်တိုၵ်း ဢမ်ႇၸႂ်ႈၶႃႈ။ မၼ်းဢဝ်ဢမ်းၼၢတ်ႈတီႈမၼ်းယုမ်ႇယမ်ဝႃႈ ၵဝ်ၼႆႉပဵၼ်ပရထႃးၼႃးထိပတီး ၵဝ်ၼႆႉမီးသုၼ်ႇတႃႇတေႁဵတ်းဢဝ်ၼႆ မၼ်းဢဝ်လၢႆးၼႆႉ တူဝ်ႇၼႄႇထရမ်ႉၼႆႉ ၸႂ်ႉလၢႆးတိုဝ်ႉလၢႆးတၼ်ၼႆႉ မၢင်ႇႁၢင်ႈလႄႈၼႃႇ။ ၵူၺ်းၵႃႈ မၼ်းလၢႆးတိုဝ်ႉလၢႆးတၼ်ၼႆႉ မၼ်းတၼ်လူၺ်ႈၸႂ်ႉသတိ ၸႂ်ႉသတိပိင်ႇၺႃႇ ၺၢၼ်ႇၼႆႉမၢင်ႇႁႃႉ။ မၼ်းဢမ်ႇၸႂ်ႈဝႃႈ ပေႃႉလႄႈမၢင်ႇလႄႈ ထုပ်ႉလႄႈတၢပ်ႇလႄႈၼႆ ဢမ်ႇၸႂ်ႈၶႃႈ။ မၼ်းဝၢင်းၽႅၼ်မႃးၼႆႉ ပဵၼ်ၶၵ်ႉပဵၼ်တွၼ်ႈ ပဵၼ်ၶၵ်ႉပဵၼ်တွၼ်ႈ ယဝ်ႉၵေႃႈ လွၵ်ႇၵႂႃႇလွၵ်ႇမႃး ယွၵ်ႇၵႂႃႇယွၵ်ႇမႃး ၸင်ႇလႆႈၸႂ်ႉပၢင်တိုၵ်းၶႃႈ။ ပေႃးမႃးတူၺ်းလၢႆးၽႅၼ်ၵၢၼ် တူဝ်ႇၼႄႇထရမ်ႉၼႆႉ မၢင်ပွၵ်ႈၵေႃႈ လီယိူင်ႈဝႆႉၶႃႈၼႃႇ။ ယွၼ်ႉဝႃႈၼႆ ၵူၼ်းၵေႃႉၼႆႉ မၼ်းၽႂ်တိုၼ်းၶၢတ်ႈလၢမ်းလႆႈၼႃႇ။ ၵူၼ်းဢၼ်ဝႃႈ ထတ်းသၢင်ၵၢၼ်မိူင်းၶႅၼ်ႇၼႃႇ ၵူၼ်းဢၼ်ဝႃႈ ၶၢတ်ႈလၢမ်းၸႂ်ၵူၼ်းၵေႃႉၼႆႉၶႅၼ်ႇၼႃႇဝႃႈ ဝၼ်းမိူဝ်ႈၼၼ်ႉ ဢမ်ႇမီးၽႂ်ၶၢတ်ႈလၢမ်း တူဝ်ႇၼႄႇထရမ်ႉလႆႈသေၵေႃႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တွၵ်ႇတိူဝ်ႇ တွၵ်ႇတႃႇၶဝ် ဢၼ်မႃးၶၢတ်ႈလၢမ်းၵၢၼ်မိူင်းဢႃႈ တူဝ်ႇၼႄႇထရမ်ႉၼႆႉ မၼ်းႁတ်းတေႃႇ ဢမေႇရိၵၢၼ်ႇၼႆႉ မၼ်းႁတ်းတေႃႇ ပေႃးႁဵတ်းမႃးၼႃႇ ဢိတ်ႇသရေး ဢီႇရၢၼ်းၼႆႉ တေၶိုၼ်းတွပ်ႇၶိုၼ်းၼႆ ဢမေႇရိၵၢၼ်ႇ တေလူႉယႂ်ႇသုမ်းလူင်ဢႃႈ။ ဝၼ်းမိူဝ်ႈၼႆႉ ငဵပ်ႈႁၢႆမူတ်းယဝ်ႉၶႃႈ ဢမ်ႇႁတ်းမႃးလၢတ်ႈယဝ်ႉ။ ယဝ်ႉ ၶဝ်ထၢင်ႇလဵၵ်ႉ ၶဝ်ထၢင်ႇဝႃႈ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ တေဢမ်ႇႁတ်းႁဵတ်းတႄႉၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉ မၢင်တႄႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမီးတႆးၵေႃႉပေႉၸႂ် မိူၼ်ၸိူင်ႉၼင်ႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေး ၸၢဝ်းယိဝ်းၼႆႉၶႃႈ။ ပေႃးဝႃႈ ၵႂႃႇတၢင်းသၢႆႉ ၽွမ်ႉၵႂႃႇတၢင်းသၢႆႉၸွမ်းၵၼ်၊ ၵႂႃႇတၢင်းၶႂႃ ၽွမ်ႉၵႂႃႇတၢင်းၶႂႃၸွမ်းၵၼ်၊ ၵႂႃႇသိုဝ်ႈသိုဝ်ႈမၢင်ႇၼႆၵေႃႈ ၽွမ်ႉၵႂႃႇၸွမ်းၵၼ်ၼႃႇ။ ၼႆႉ တႆးၵေႃႉလီၵၼ်တႄႉၶႃႈၼႃႇ။ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ လႄႈ တူဝ်ႇၼႄႇထရမ်ႉၼႆႉ ပဵၼ်တႆးၵေႃႉလီၵၼ်တႄႉၶႃႈ သွင်ၵေႃႉၼႆႉၼႃႇ။ ပေႃးဝႃႈ ၵေႃႉၼိုင်ႈမၢင်ႇၵေႃႈ ၵေႃႉၼိုင်ႈတၢပ်ႇဢႃႈ၊ ဢမ်ႇလူဝ်ႇဝႆႉပႃႇၸႃးမၼ်း။ မႂ်းႁဵတ်းၵေႃႈပၢပ်ႈ မႂ်းႁဵတ်းလႆႈထႅင်ႈၵမ်းၵွၼ်ႇၼႃႇ။ ၵႆႉလႆႈဝႃႈၼၼ်ၼႃႇ တၢင်ႇၵေႃႉလႄႈၼေႃႈ။ ၵူၺ်းၵႃႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼႆႉ ဢမ်ႇသူၼ်ၸႂ်ဢႃႈ။ ပေႃးမႂ်းမၢင်ႇဢဝ်ၵမ်းၼႆ ၵဝ်လမ်းႁႂ်ႈထိုင်တီႈဢႃႈ။ ဢၼ်ၼၼ်ႉ မၼ်းၵိူတ်ႇၶိုၼ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၽူႈၼမ်းသွင်ၵေႃႉၼႆႉ ပိူၼ်ႈတေဝႃႈ မိူၵ်ႈၵေႃႈမိူၵ်ႈ ပိူၼ်ႈတေဝႃႈ ႁၢႆႉၵေႃႈႁၢႆႉ ပိူၼ်ႈတေဝႃႈ ႁတ်းႁၢၼ်ၵေႃႈႁတ်းႁၢၼ် မီးၼႂ်းၶဝ်သွင်ၵေႃႉၼႆႉယဝ်ႉ ဢမ်ႇဝႃႈႁၢႆႉ ႁတ်းႁၢၼ် မိူၵ်ႈၼႃႇ လၵ်းလႅမ် လႅတ်းသႅဝ်းၼႆႉ ဢၼ်ၼႆႉ သွင်ၽူႈၼမ်းသွင်ၵေႃႉၼႆႉ မၢင်ႇဢႃႈ။ ၵူၺ်းၵႃႈ ဢၼ်ပဵၼ်ၵူၼ်းပၼ်ႁႅင်း ၵူၼ်းႁၢႆႉၵူၼ်းမိူၵ်ႈ ဢၼ်ပၼ်ႁႅင်း ဢယႃႇတေႃႇလႃႇ ၸိူဝ်းၼၼ်ႉ တေဢမ်ႇပေႃးၸႂ်ၵၼ်ၶႃႈၼႃႇ။ ၵူၺ်းၵႃႈ ပေႃးမႃးတူၺ်း လွင်ႈပဵၼ်တႄႉ လွင်ႈပဵၼ်ပဵင်း ႁဝ်းၶႃႈ ၶႂ်ႈလႆႈလွင်ႈၵတ်းယဵၼ်လႄႈ မၼ်းထုၵ်ႇလီလႆႈပဵၼ်ၸိူင်ႉၼႆၶႃႈၼႃႇ။ ၵူၼ်းႁၢႆႉၵူၼ်းမိူၵ်ႈၼႆႉ မၼ်းယႃႇပေႁႂ်ႈထဝ်ႈၵႄႇတၢႆၼႃႇ၊ ႁႂ်ႈမၼ်းၺႃးမၢၵ်ႇၵွင်ႈႁႂ်ႈတၢႆၼႆႉ တူၵ်းၶွၵ်ႈႁႂ်ႈတၢႆၵွၼ်ႇၼႆႉ မၼ်းလူဝ်ႇၺႃးတႃႇမၼ်းၶႃႈၼႃႇ။ မၼ်းၸိူင်ႉၼႆ တႄႉဝႃႈ ဝၼ်းမိူဝ်ႈၼႆႉၵေႃႈ ဢဝ်ၼႆသေလႄႈ မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ်ၼႆႉ ယိၼ်းၸူမ်းယႂ်ႇၼမ် ၶွပ်ႈၸႂ်တၢင်ႇထိုင် ပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ်ၼႆႉ မႂ်ႇသုင်ၵၼ်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်ၵူႈၵေႃႉၶႃႈၼေႃႈ၊ မႂ်ႇသုင်ၶႃႈ။